မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ် ထႅင်ႈဝၼ်းၼိုင်ႈၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 12 လိူၼ်ထူၼ်ႈ 8 2020 ၶႃႈ၊ ပီတႆးၶႃႈ 2114 ၼီႈ။ ဝၼ်းမိူဝ်ႈၼႆႉ ဝၼ်းပုတ်ႉၼႆႉၼေႃႈ၊ ၶၢဝ်းယၢမ်း 6 မူင်း 24 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ မႃးႁူပ်ႉၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ၵမ်းၶိုၼ်းၼႆႉၵေႃႈ ၶႃႈၸၢႆးၼုမ်ႇ တေမီး သၢမ်ႁူဝ်ၶေႃႈၶၢဝ်ႇ မႃးဢၢၼ်ႇၼႄ ပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ဝၼ်းၽူႈႁတ်းႁၢၼ် ၸိူဝ်ႉၸၢတ်ႈယၢင်း ၸတ်းႁဵတ်းၵႂႃႇ လၢႆလၢႆၸႄႈဝဵင်း ၼႂ်းၵႄႈၵၢင် ၽၢႆႇဢုပ်ႉပိူင်ႇမၢၼ်ႈ ၶတ်းၶႂၢင်။ ႁူဝ်ၶေႃႈၶၢဝ်ႇထီႉသွင် ၸမ်ပၢင်လိူၵ်ႈတင်ႈယဝ်ႉလႄႈ သိုၵ်းမၢၼ်ႈ ထႅမ်ႁႅင်းသိုၵ်း ၶဝ်ႈၼႂ်းပိုၼ်ႉတီႈ တပ်ႉသိုၵ်းၸိုင်ႈတႆး သွင်တပ်ႉသိုၵ်းတင်းၼမ်။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းမၢၼ်ႈ ပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ် ၵူၼ်းမိူင်း ႁၢဝ်ႈႁႅင်း လႄႈ ၵၢဝ်ႇၼႄထႅင်ႈဝႃႈ RCSS/SSA ပိုတ်ႇၼႃႈသိုၵ်းၸူး သိုၵ်းမၢၼ်ႈဢွၼ်တၢင်း ဝႃႈၼႆ။ ဢေႃႈၶႃႈ သင်ဝႃႈ ပီႈၼွင်ႉတႆးၶႃႈ ထုၵ်ႇၸႂ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပဵၼ်ဢၼ်ဝႃႈ ပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃး ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ၵူႈၵေႃႉၶႃႈ။ ဢေႃႈၶႃႈ သိုပ်ႇသေၼႆႉ ၶဝ်ႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ မိူဝ်ႈၼႆႉ ဝၼ်းထီႉ 12 လိူၼ်ထူၼ်ႈ 8 2020 ၶႃႈ၊ လိူၼ် 8 လွင်ႈ 9 ၶမ်ႈ ပီတႆး 2114 ၼီႈ ပဵၼ်ဝၼ်းၽူႈႁတ်းႁၢၼ် ၸိူဝ်ႉၸၢတ်ႈယၢင်း ၶွပ်ႈတဵမ် 70 ပီၼႆလႄႈ ၸၢဝ်းၶိူဝ်းယၢင်း ဢၼ်မီးၼႂ်းမိူင်းႁူမ်ႈတုမ် ဢွၼ်ၵၼ်ၸတ်းႁဵတ်းပၢင်ပွႆး လၢႆလၢႆၸႄႈဝဵင်း ၼႂ်းၵႄႈၵၢင် ၽၢႆႇဢုပ်ႉပိူင်ႇမၢၼ်ႈၶဝ် ၶတ်းၶႂၢင် ဢမ်ႇပၼ်ၶႂၢင်ႉၸတ်းႁဵတ်းၼႆယဝ်ႉ။ ၸွမ်းၼင်ႇသိုဝ်ႇၶၢဝ်ႇယၢင်း KIC ဢွၵ်ႇဝႆႉၼၼ်ႉလႄႈ ပၢင်ပွႆးဝၼ်းၽူႈႁတ်းႁၢၼ် ၸိူဝ်ႉၸၢတ်ႈယၢင်း ၶွပ်ႈၶူပ်ႇ 70 ပီၼႆႉ လႆႈၸတ်းႁဵတ်းၵႂႃႇ တီႈဝဵင်းတႃႈၵုင်ႈ၊ ဝဵင်းၵျွၵ်ႉတၢၼ်ႇတႃး တိူင်းတႃႈၵုင်ႈ၊ ဝဵင်းသထုင်ႇ မိူင်းမွၼ်း လႄႈ ဝၢၼ်ႈပႄးလႅတ်ႉၼႆႉၼေႃႈ ဝဵင်းၽႃဢၢၼ်ႇ မိူင်းယၢင်း။ ဢိၵ်ႇတင်း ငဝ်ႈငုၼ်းတပ်ႉၸုမ်း 7 ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU၊ ငဝ်ႈငုၼ်းၸုမ်းၶွမ်ႇမသျိၼ်ႇငမ်းယဵၼ်ယၢင်း KNU၊ KNLA PC လႄႈ ထႅင်ႈလၢႆလၢႆဢွင်ႈတီႈ ဝႃႈၼႆ။ ဝၼ်းၽူႈႁတ်းႁၢၼ် ၸိူဝ်ႉၸၢတ်ႈယၢင်းၼႆႉ လႆႈမၵ်းမၼ်ႈဢဝ် ဝၼ်းဢၼ်ၽူႈဢွၼ်ႁူဝ်ယၢင်း ၸေႃးပႃႉဢူးၵီးၼႆႉၼေႃႈ လူႉသဵင်ႈၵၢမ်ႇ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 8 2020 တႄႇၸဵမ်မိူဝ်ႈပီ 1950 ၼၼ်ႉမႃး တေႃႇထိုင်မိူဝ်ႈလဵဝ် မီးၵႂႃႇၶၢဝ်းတၢင်း 70 ပီတဵမ်ယဝ်ႉ ဝႃႈၼႆ။ ပၢင်ပွႆးဝၼ်းၽူႈႁတ်းႁၢၼ် ၸိူဝ်ႉၸၢတ်ႈယၢင်း လႆႈတႄႇၸတ်းႁဵတ်းမိူဝ်ႈၼႆႉ ယၢမ်းၵၢင်ၼႂ် 8 မူင်း တေႃႇထိုင်ယၢမ်းဝၢႆးဝၼ်း။ ၼႂ်းပၢင်ပွႆးၼၼ်ႉ မီးၽူႈၶိုၼ်ႈႁွတ်ႈ ၼပ်ႉႁူဝ်ပၢၵ်ႇ ၵူႈတီႈသေ ၸၢဝ်းၶိူဝ်းယၢင်းၶဝ် ဝၢင်းတူင်ႇမွၵ်ႇမွင်ၸႂ် ၽၢႆႇၼႃႈ ႁုၼ်ႇႁၢင်ႈၽူႈဢွၼ်ႁူဝ်ယၢင်း ၸေႃးပႃႉဢူးၵီးယဝ်ႉ ဢွၼ်ၵၼ် ၼပ်ႉယမ် ၶုၵ်းထူပ်းၵုင်ႇမုၼ်မၼ်းၸဝ်ႈလႄႈ ၼပ်ႉယမ် ၽူႈဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ ၼႂ်းၶၢဝ်းတၢင်းလုၵ်ႉၽိုၼ်ႉ ဢဝ်ၶိုၼ်းသုၼ်ႇလႆႈ လွတ်ႈလႅဝ်းၸၢဝ်းၶိူဝ်းယၢင်း ဝႃႈၼႆ။ ၼႂ်းမိူင်းႁူမ်ႈတုမ် ယင်းတိုၵ်ႉမီးလွင်ႈၽႄႈလၢမ်း ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 2019 ယူႇလႄႈ ၽူႈၶိုၼ်ႈႁွတ်ႈပၢင်ပွႆးၶဝ်တင်းသဵင်ႈၵေႃႈ လႆႈတိုဝ်းၵမ် ႁဵတ်းသၢင်ႈၸွမ်းၼင်ႇ ပိူင်ၵုမ်းၵမ်ၶူဝ်ႇဝိတ်ႉ မိူၼ်ၼင်ႇ သႂ်ႇၽႃႈတူမ်းသူပ်း ယူႇႁၢင်ႇၵႆၵၼ်လႄႈ သုၵ်ႈလၢင်ႉသီမိုဝ်း ၸိူဝ်းၼႆႉပႃး ဝႃႈၼႆ။ ၽၢႆႇဢုပ်ႉပိူင်ႇမၢၼ်ႈၶဝ် မႃးတွင်ႈတၵ်ႉႁႄႉႁၢမ်ႈ လၢတ်ႈႁႂ်ႈသိမ်းပၢင်ပွႆး ဢၼ်ၸတ်းႁဵတ်းတီႈသူၼ်မွၵ်ႇ မႁႃႇပၼ်ႇတုလႃႉ ၼႂ်းၵႄႈၵၢင်ဝဵင်းတႃႈၵုင်ႈၼၼ်ႉလႄႈ ပၢင်ၵႅဝ်ႈလႆႈႁုပ်ႈသိမ်းၵႂႃႇ မိူဝ်ႈယၢမ်း 11 မူင်း ၸွမ်းၼင်ႇ ၶပ်းမၢႆမီးၼၼ်ႉတႄႉ ဢၢင်ႈၸတ်းႁဵတ်းတေႃႇပေႃးထိုင် ယၢမ်းဝၢႆးဝၼ်း 2 မူင်းၼႆယဝ်ႉ။ မိူဝ်ႈၼၼ်ႉၵေႃႈ သွင်ၽၢႆႇမီးလွင်ႈတွပ်ႇထဵင် ၵၼ်ၵမ်ႈၽွင်ႈသေ ၽၢႆႇၽူႈဢွၼ်ႁူဝ်ယၢင်း ၼေႃႇဢူင်းလႃႉ သပ်းလႅင်းၼႄပၼ် ပလိၵ်ႈမၢၼ်ႈဝႃႈ လႆႈတၢင်ႇယွၼ်းၶႂၢင်ႉဝႆႉယဝ်ႉ ၵူၺ်းၵႃႈ ႁဵတ်းသင်လႄႈ ဢမ်ႇပၼ်ၶႂၢင်ႉ။ မိူဝ်ႈဝၼ်း ၶျူပ်းႁွပ်ႇၼႆႉၼေႃႈ ၼၼ်ႉတႄႉ ပၼ်ၶႂၢင်ႉၸတ်းႁဵတ်းယူႇ။ ဢၼ်ႁဝ်းၶႃႈၸၢဝ်းၶိူဝ်းၼႆႉသမ်ႉ ဢမ်ႇပၼ် ပုၵ်းၸွမ်ပိဝ်ၼႆ ႁဝ်းၸၢဝ်းၶိူဝ်းၵေႃႈ ႁၼ်ဝႃႈ လွင်ႈၼႆႉပဵၼ်လွင်ႈတဵၵ်းတဵင်သုၼ်ႇလႆႈၵၼ် ယူႇတီႈၽၢႆႇဢုပ်ႉပိူင်ႇ ၸဝ်ႈၼႃႈတီႈမၢၼ်ႈၶဝ်ၵေႃႈ ထုၵ်ႇလီၵိုတ်းလိုဝ်ႈလွင်ႈၸႅၵ်ႇၽေၵၼ်ယဝ်ႉ။ ႁဝ်းၶႃႈၵေႃႈႁူႉယူႇ ဢမ်ႇလႆႈၶႂၢင်ႉ။ ၵူၼ်းၼုမ်ႇႁဝ်းၶဝ်ၵူႈၵေႃႉသမ်ႉ ၶႂ်ႈၸတ်းႁဵတ်းပၢင်ပွႆးၶွပ်ႈၶူပ်ႇ 70 ပီၼႆလႄႈ တိုဝ်ႉသေၸတ်းႁဵတ်းၵႂႃႇယဝ်ႉ။ တေပဵၼ်မႃးဢီႈသင် ဢၼ်ဝႃႈၼၼ်ႉၵေႃႈ ႁဝ်းၶႃႈၵူႈၵေႃႉ လၢမ်းၶၢတ်ႈဝႆႉမူတ်းယဝ်ႉ။ သင်ၸိူဝ်ႉဝႃႈပဵၼ်မႃးတႄႉၵေႃႈ ႁဝ်းၶႃႈ တေတေႃႇသူႈၵႂႃႇၸွမ်းၵၼ်ယူႇ ဝႃႈၼႆ။ ယွၼ်ႉဝႃႈ ၸဵမ်မိူဝ်ႈဢွၼ်တၢင်း ၽၢႆႇဢုပ်ႉပိူင်ႇမၢၼ်ႈၶဝ် ဢမ်ႇပၼ်ၶႂၢင်ႉၸတ်းႁဵတ်းလႄႈ ပလိၵ်ႈမၢၼ်ႈ မႃးတူၵ်းလၢတ်ႈၶတ်းၶႂၢင် ႁွင်ႉဢဝ်ၽူႈဢွၼ်ႁူဝ်ယၢင်း တေႃႇၸိင်ႇထူၺ်း သႃႇထုတ်ႉ ဝူၺ်ႇဢွင်ႇ ၸေႃးၵျေႃႇလိၼ်း သႃႇတဵင်းၸေႃႇမိၼ်း ၼမ်ႉမေႇတိၼ်ႇၸႃႇလႄႈ ၸေႃး ၵႂႃႇ ႁူမ်ႈတင်းမူတ်းႁူၵ်းၵေႃႉ ၵႂႃႇတီႈႁူင်းပလိၵ်ႈ ၸႄႈဝဵင်းတၢၼ်ႇတႃးၼႆႉၼေႃႈ တိူင်းတႃႈၵုင်ႈ ဝႃႈၼႆဢေႃႈၶႃႈ။ ၼႆႉၵေႃႈ ပဵၼ်ဝၼ်းၽူႈၶတ်းႁၢၼ်ၼႆႉၼေႃႈ ပီႈၼွင်ႉယၢင်းၶဝ်ၼႆႉၼေႃႈ ၵေႃႈလႆႈၸတ်းႁဵတ်းဝၼ်းမိူဝ်ႈၼႆႉ ၶွပ်ႈၶူပ်ႇ 70 ပီတဵမ်ၼႆႉၼေႃႈ ၵူၺ်း လႆႈႁဵတ်းပၢင်ပွႆးယူႇသေတႃႉၼႆႉၼေႃႈ ၵူၺ်းဢမ်ႇတဵမ်ထူၼ်ႈၶႃႈ။ ၵွပ်ႈဝႃႈ ၽၢႆႇဢုပ်ႉပိူင်ႇသိုၵ်းမၢၼ်ႈၶဝ် ဢမ်ႇဝႃႈတေပဵၼ်ပလိၵ်ႈမၢၼ်ႈ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ၵေႃႈမႃးႁႄႉႁၢမ်ႈလႄႈ ၶတ်းၶႂၢင် ႁႂ်ႈႁုပ်ႈသိမ်းပၢင်ပွႆးၵႂႃႇၵမ်းလဵဝ်ၼႆႉၼေႃႈ။ ၵူၺ်း ပီႈၼွင်ႉယၢင်းၶဝ်ၼႆႉၵေႃႈ ႁဵတ်းပၢင်ပွႆးလၢႆလၢႆတီႈၶႃႈ ၼႂ်းၸႄႈမိူင်းယၢင်းၼႆႉၼေႃႈ ၵွပ်ႈဝႃႈပဵၼ်ဝၼ်းၽူႈႁတ်းႁၢၼ် ၶွပ်ႈၶူပ်ႇ 70 ပီတဵမ်ၼႆႉၼေႃႈ။ ဢၼ်ၼႆႉၵေႃႈ ပိူၼ်ႈဢဝ်ၵုင်ႇဢဝ်မုၼ်း ဢဝ်မုၼ်းၼႆႉၼေႃႈ ၽူႈႁတ်းႁၢၼ် တီႈဢၼ်လႆႈလူႉႁၢႆတၢႆၵႂႃႇၼႆႉၼေႃႈ ၶွပ်ႈၶူပ်ႇ 70 ပီတဵမ်ၼႆႉၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၶဝ်ႁႄႉႁၢမ်ႈလႄႈ ၶတ်းၶႂၢင် ဢမ်ႇပၼ်ႁဵတ်းၼႆႉၼေႃႈ။ ဢမ်ႇပၼ်ႁဵတ်းၼႆႉၵေႃႈ ပီႈၼွင်ႉယၢင်းၶဝ်ၼႆႉၵေႃႈ ႁဵတ်းယူႇၼႆႉၼေႃႈ။ ၵွပ်ႈဝႃႈပဵၼ်ဝၼ်းၽူႈႁတ်းႁၢၼ်ၶွင် ၸၢဝ်းၶိူဝ်းပီႈၼွင်ႉယၢင်းၶဝ်ၼႆႉၼေႃႈ ၶွပ်ႈၶူပ်ႇတဵမ် 70 ပီၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ပၢင်ပွႆးသင်သေဢမ်ႇဝႃႈၼႆႉၼေႃႈ ပေႃးပဵၼ်ၵဵဝ်ႇၵပ်းၸိူဝ်ႉၸၢတ်ႈ ၽဵင်ႇငႄႈၽဵင်ႇထုင်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢၼ်ဝႃႈၼၼ်ႉ ႁဵတ်းယၢပ်ႇဝႆႉၶႃႈ။ ဢမ်ႇဝႃႈတေပဵၼ်ၸၢဝ်းၶိူဝ်းလႂ် ၸၢဝ်းၶိူဝ်းသင်သေဢမ်ႇဝႃႈၼႆႉၼေႃႈ ယူႇဝႆႉၼႂ်းမိူင်းႁူမ်ႈတုမ်လႄႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ သိုၵ်းမၢၼ်ႈၼႆႉၵေႃႈ တေၸွမ်းယႃႉၸွမ်းၵဝ်း ယဝ်ႉၵေႃႈ ၶတ်းၶႂၢင်ၵူႈမူႇၵူႈၸုမ်းမိူၼ်ၵၼ်ၶႃႈ။ ဢေႃႈၶႃႈ သိုပ်ႇသေမႃးတူၺ်း ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ပၢင်တိုၵ်းတင်ႈၸမ်ယဝ်ႉလႄႈ သိုၵ်းမၢၼ်ႈထႅမ်ႁႅင်းသိုၵ်း ၶဝ်ႈၼႂ်းပိုၼ်ႉတီႈ တပ်ႉသိုၵ်းၸိုင်ႈတႆး သွင်ၸုမ်း တပ်ႉသိုၵ်းတင်းၼမ်။ ၼႂ်းပီၼႆႉ မိူင်းႁူမ်ႈတုမ် တေမီးပၢင်လိူၵ်ႈတင်ႈ ၵူႈလွင်ႈလွင်ႈ ႁႂ်ႈလႆႈလူင်ပွင်ၸိုင်ႈမႂ်ႇ တႃႇဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းလႄႈ မိူဝ်ႈလဵဝ် လႆႈႁၼ်ၽၢႆႇသိုၵ်းမၢၼ်ႈ ဢဝ်ႁႅင်းသိုၵ်းတင်းၼမ် မႃးသူင်ႇၶဝ်ႈတူင်ႉၼိုင် ၼႂ်းၼႃႈလိၼ် တပ်ႉသိုၵ်းၸိုင်ႈတႆး ၵုမ်းၵမ်သေ မိူၼ်တင်ႈၸႂ် ၶႂ်ႈသၢင်ႈပၢင်လိူၵ်ႈတင်ႈလႄႈ ၶႂ်ႈယႃႉၵဝ်းပၢင်လိူၵ်ႈတင်ႈ ၼႂ်းမိူင်းၸိုင်ႈတႆး ဝႃႈၼႆ။ ပေႃးထိုင်မႃးဝၼ်းထီႉ 8 လိူၼ်ထူၼ်ႈ 11 2020 လိူၼ် 8 လွင်ႈ 8 ၶမ်ႈ ပီတႆး 2114 ၼီႈ ၼႂ်းမိူင်းႁူမ်ႈတုမ် တေၸတ်းႁဵတ်းပၢင်လိူၵ်ႈတင်ႈသေ ပႃႇတီႇၵၢၼ်မိူင်း ဢၼ်လႆႈသဵင်ႁူဝ်ၸႂ်ၵူၼ်းမိူင်း တတ်းၶႅပ်းၵၢင်ၸႂ် ၼမ်သုတ်းၼၼ်ႉ တေၶိုၼ်ႈပဵၼ်လူင်ပွင်ၸိုင်ႈမႂ်ႇလႄႈ ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းၵႂႃႇ ၶၢဝ်းတၢင်း 5 ပီ ၼႆသေတႃႉ ၼင်ႇႁိုဝ်ၵူၼ်းမိူင်းတႆး ပေႃးတေဢမ်ႇလႆႈ တတ်းၶႅပ်းၵၢင်ၸႂ် ပၼ်ပႃႇတီႇ လႆႈလီလီၼၼ်ႉ မိူဝ်ႈလဵဝ် လႆႈႁၼ်ၽၢႆႇသိုၵ်းမၢၼ်ႈ သူင်ႇႁႅင်းသိုၵ်းၶဝ်ႈၼႂ်းၼႃႈလိၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ဢမ်ႇဝႃႈတေပဵၼ် တပ်ႉသိုၵ်းၸိုင်ႈတႆး တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS SSA လႄႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆး ၸႃႉၵႂႃႇၸိူဝ်းၼႆႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် လၢႆးႁဵတ်းလၢႆးသၢင်ႈ သိုၵ်းမၢၼ်ႈၶဝ်ၼႆႉၼေႃႈ ၶႂ်ႈမႃးယႃႉမႃးၵဝ်း ၽွင်းၸမ်ပၢင်လိူၵ်ႈတင်ႈၵေႃႈ ၸၢင်ႈပဵၼ်လႆႈၼႆႉၶႃႈၼေႃႈ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ သိုၵ်းမၢၼ်ႈဢၼ်မီးၼႂ်းဢိူင်ႇႁၢတ်ႇႁိၼ် ၸႄႈဝဵင်းၼမ်ႉၶမ်းၼႆႉ ၵမ်ႈၽွင်ႈယူႇၸမ်ဝၢၼ်ႈၼႃႇ ၵမ်ႈၽွင်ႈတူင်ႉၼိုင်ၼွၵ်ႈဝၢၼ်ႈၼႃႇ ၵမ်ႈၽွင်ႈသမ်ႉ ၼုင်ႈၶူဝ်းၵူၼ်းမိူင်းသေ ယူႇၸွမ်းတႃႈႁိူဝ်းလႄႈ ၵႂႃႇၵႂႃႇမႃးမႃး ၸွမ်းတၢင်းဢႃႇ ဝၢၼ်ႈတေႃႇဝၢၼ်ႈဝႆႉၼႃႇ။ ႁႅင်းသိုၵ်းၶဝ်ဢႃႇ တေမီးမွၵ်ႈ 700 ပၢႆဢႃႇ။ လႆႈငိၼ်းဝႃႈ ပိုၼ်ႉတီႈၼႆႉဢႃႇ သိုၵ်းတႆး ငိူင်ႉဝႄႈဝႆႉမူတ်းယဝ်ႉဢႃႇ။ ၸိူင်ႉႁိုဝ်ၵေႃႈလီဢႃႇ ပေႃးသွင်ၽၢႆႇပဵၼ်ပၢင်တိုၵ်းၵၼ်တႄႉ တုမ်ႉတိူဝ်ႉၵူၼ်းမိူင်းလႄႈ ၶူဝ်းၶွင်ဢႃႇ ဢုၵ်ႉၸႃႇၵူၼ်းမိူင်းသေဢမ်ႇၵႃး လႆႈပႅတ်ႈပႃးၵၢၼ်သူၼ်ႁႆႈၼႃးထႅင်ႈ ပၢင်လိူၵ်ႈတင်ႈၵေႃႈ တေတုမ်ႉတိူဝ်ႉဢမ်ႇႁၢင်ႉ လၢတ်ႈၼႄၼင်ႇၼႆ။ လိူဝ်သေၼၼ်ႉဢမ်ႇၵႃး ၵူၼ်းမိူင်းၼႂ်းပိုၼ်ႉတီႈ ပွတ်းၵဵင်းတွင်းဢႃႇ တၢင်းမိူင်းတႆးပွတ်းၸၢၼ်းၵေႃႈ လၢတ်ႈဝႃႈ သိုၵ်းမၢၼ်ႈထႅမ်ႁႅင်းသိုၵ်း ဢမ်ႇယွမ်း 10 တပ်ႉၵွင်ဢႃႇ ၶဝ်ႈၼႂ်းပိုၼ်ႉတီႈ ဝႃႈၼႆဢႃႇ။ ထႅင်ႈၽၢႆႇၼိုင်ႈၵေႃႈ သိုၵ်းမၢၼ်ႈႁႅင်းသိုၵ်းတင်းၼမ်ဢႃႇ ၶဝ်ႈၵႂႃႇတူင်ႉၼိုင်ၼႂ်းပိုၼ်ႉတီႈ ၸႄႈဝဵင်းတၢင်ႉယၢၼ်း ဢၼ်ပဵၼ်ၼႃႈတီႈ တပ်ႉသိုၵ်းၸိုင်ႈတႆး SSPP/SSA ၵုမ်းၵမ်ဝႆႉၼၼ်ႉၼႃႇသေ သွင်ၽၢႆႇမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ ၼႆယဝ်ႉ ဝႃႈၼႆဢႃႇ။ ဢေႃႈၶႃႈ ဢၼ်ၼႆႉၵေႃႈ မႅၼ်ႈၽွင်းယၢမ်းၼႆႉၼေႃႈ ၸမ်ပၢင်လိူၵ်ႈတင်ႈမႃး လွႆးလွႆးယဝ်ႉၼႆႉၼေႃႈ သိုၵ်းမၢၼ်ႈၼႆႉၵေႃႈ ထႅမ်ႁႅင်းသိုၵ်း ၶဝ်ႈၼႂ်းပိုၼ်ႉတီႈၵုမ်းၵမ် တပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႄႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈၼႆႉၼေႃႈ တေၶတ်းၶႂၢင် ဢမ်ႇႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မႃးတွတ်ႇၶႅပ်းၵၢင်ၸႂ်ပၼ် ပႃႇတီႇတႆးႁဝ်းၶႃႈ တဵမ်တဵမ်ထူၼ်ႈထူၼ်ႈၵေႃႈ ၸၢင်ႈပဵၼ်လႆႈၶႃႈ။ သင်ဝႃႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ဢမ်ႇလႆႈတွတ်ႇၶႅပ်းၵၢင်ၸႂ်ပၼ် ပႃႇတီႇတႆးႁဝ်းၶႃႈ ပေႃးၼႆၸိုင် ဢၼ်ၼႆႉၶႃႈ ပႃႇတီႇမၢၼ်ႈၶဝ်ၼႆႉၵေႃႈ တေပေႉၵႂႃႇထႅင်ႈ ယဝ်ႉၵေႃႈ တေပဵၼ်လူင်ပွင်ၸိုင်ႈၵႂႃႇထႅင်ႈ ၶၢဝ်းတၢင်း 5 ပီၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ဢမ်ႇဝႃႈယူႇဝႆႉဝၢၼ်ႈလႂ်မိူင်းလႂ်ၼႆႉၵေႃႈ လူဝ်ႇလႆႈၶတ်းၸႂ်လႄႈ လူဝ်ႇလႆႈၽွမ်ႉႁူမ်ႈၵၼ်ၶႃႈ ၼင်ႇႁိုဝ်ပေႃးတေလႆႈတွတ်ႇၶႅပ်းၵၢင်ၸႂ်ပၼ် ပႃႇတီႇတႆးႁဝ်းၶႃႈၼၼ်ႉၼႆႉၶႃႈၼေႃႈ။ မိူၼ်ၼင်ႇပီႈၼွင်ႉတႆးႁဝ်းၶႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း တီႈမႃးယူႇၼႂ်းမိူင်းၸိုင်ႈထႆးၼႆႉၵေႃႈ ၵႂႃႇယွၼ်းလႆႈၶႃႈ ၵႂႃႇယွၼ်းတီႈသထၢၼ်ထုတ်ႉၼႆႉၶႃႈၼေႃႈ။ ၵေႃႈဝႃႈ ဢၼ်သင်ဝႃႈႁဝ်းၶႃႈၵႂႃႇယွၼ်းၼႆႉၵေႃႈ တေလႆႈတွတ်ႇၶႅပ်းၵၢင်ၸႂ်ပၼ် ပႃႇတီႇတႆးႁဝ်းၶႃႈလႆႈၼႆႉၼေႃႈ။ မိူၼ်ၼင်ႇၵဵင်းမႆႇၼႆႉၵေႃႈမီးၼႆႉၼေႃႈ ယဝ်ႉၵေႃႈ ၵုင်းထဵပ်ႈၼႆႉၼေႃႈ မီးဝႆႉယူႇ သွင်တီႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ ယႃႇပေလိုမ်းၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းမိူင်းၸိုင်ႈထႆးၼႆႉၵေႃႈ ပိူၼ်ႈႁွင်ႉဝႃႈ တေလႆႈလိူၵ်ႈတင်ႈလွင်ႈၼႃႈၼႆႉၼေႃႈ။ ၵေႃႈလိူၵ်ႈတင်ႈဢွၼ်တၢင်း မိူင်းႁူမ်ႈတုမ်ၼႆႉၼေႃႈ။ မိူင်းႁူမ်ႈတုမ်တႄႉၵေႃႈ ၼႂ်းဝၼ်းထီႉ 8 လိူၼ်ထူၼ်ႈ 11 ၶႃႈ။ ၵူၺ်းၼႂ်းမိူင်းၸိုင်ႈထႆးတႄႉၵေႃႈ လႆႈႁၼ်ၶၢဝ်ႇသထၢၼ်ထုတ်ႉမၢၼ်ႈၼႆႉၼေႃႈ ၵေႃႈဢွၵ်ႇၶေႃႈပိုၼ်ၽၢဝ်ႇ ၵေႃႈၼႂ်းလိူၼ်ၼႆႉၵူၺ်းၼႆႉၼေႃႈ ထိုင်ဝၼ်းထီႉ 16 ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ဝႃႈပူၼ်ႉဝၼ်းထီႉ 16 ၵႂႃႇယဝ်ႉၼႆႉၵေႃႈ တေဢမ်ႇယွၼ်းလႆႈယဝ်ႉၼႆႉၼေႃႈ တႃႇတေတွတ်ႇၶႅပ်းၵၢင်ၸႂ် ပၼ်ပႃႇတီႇတႆးႁဝ်းၶႃႈၼႆႉၼေႃႈ။ ပိူၼ်ႈႁွင်ႉဝႃႈ လိူၵ်ႈတင်ႈလွင်ႈၼႃႈၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ သင်ဝႃႈဢမ်ႇပႆႇလႆႈၵႂႃႇယွၼ်းၼႆႉၵေႃႈ ၵႂႃႇယွၼ်းၵၼ်လႆႈၶႃႈ။ ဢမ်ႇဝႃႈတေပဵၼ် သထၢၼ်ထုတ်ႉတီႈၵဵင်းမႆႇၼႆႉၼေႃႈ ၵေႃႈလီ ၵုင်းထဵပ်ႈၼႆႉၼေႃႈ ၸၵ်းၵႂႃႇၸိူဝ်းၼႆႉၶႃႈ။ ဢေႃႈ ပီႈၼွင်ႉတႆးၶႃႈ ယူႇတီႈလႂ်ၼႆႉၵေႃႈ ၵႂႃႇတီႈၼၼ်ႈၼႆႉၼေႃႈ မၼ်းၵေႃႈဢမ်ႇယၢပ်ႇသင်ၶႃႈ။ ဢေႃႈၶႃႈ သိုပ်ႇၼႄမႃးတူၺ်းႁူဝ်ထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ သိုၵ်းမၢၼ်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်းမိူင်းႁၢဝ်ႈႁႅင်းလႄႈ ၵၢဝ်ႇၼႄထႅင်ႈဝႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ပိုတ်ႇၼႃႈသိုၵ်းၸူးသိုၵ်းမၢၼ်ႈဢွၼ်တၢင်း။ သိုၵ်းမၢၼ်ႈႁႅင်းသိုၵ်းလၢႆလၢႆတပ်ႉၵွင် တူင်ႉၼိုင်ၵႂႃႇမႃးၸွမ်းဝၢၼ်ႈၼွၵ်ႈၼႃးပၢင်ႇ ၼႂ်းပိုၼ်ႉတီႈၸႄႈဝဵင်းၼမ်ႉၶမ်း လႄႈ ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇသေ သိုၵ်းမၢၼ်ႈဢဝ်ၵိၼ်လၢႆၶူဝ်းၶွင်ၵူၼ်းမိူင်းလႄႈ တဵၵ်းတဵင်ႁႅင်းလၢႆၵူၼ်းမိူင်း ဢိၵ်ႇတင်းႁႂ်ႈသိုဝ်ႉလူတ်ႉၶိူင်ႈပၼ်ပႃး ၸဵမ်ၸိူဝ်းၼႆႉၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ တင်ႈတႄႇဝၼ်းထီႉ 30 လိူၼ်ထူၼ်ႈ 7 2020 ထိုင်ဝၼ်းထီႉ 10 လိူၼ်ထူၼ်ႈ 8 2020 ၼႂ်းၶၢဝ်းတၢင်း 12 ဝၼ်းၼႃႇ သိုၵ်းမၢၼ်ႈတဵၵ်းတဵင်ႁႂ်ႈၵူၼ်းမိူင်းၼႂ်းဢိူင်ႇၼွင်သႅင် ၸႄႈဝဵင်းမူႇၸေႊ သိုဝ်ႉပၼ်လူတ်ႉၶိူင်ႈသွင်လမ်းလႄႈ ႁႂ်ႈႁႃငိုၼ်းပၼ်ႁူၵ်း ႁႂ်ႈႁႃၽိုၼ်းပၼ် 6 ဝႃး။ ၵူၼ်းမိူင်းဝၢၼ်ႈၼွင်လွင်း ဢိူင်ႇၼွင်လွင်း ၸႄႈဝဵင်းမူႇၸေႊ ၵေႃႈလႆႈထုၵ်ႇတဵၵ်းတဵင် ႁႂ်ႈသိုဝ်ႉပၼ်လူတ်ႉၶိူင်ႈၼိုင်ႈလမ်းလႄႈ ႁႃၽိုၼ်းပၼ်မိူၼ်ၵၼ်ၼႃႇ။ သိုၵ်းမၢၼ်ႈတဵၵ်းယွၼ်းငိုၼ်း ၸဝ်ႈၵုၼ်ႇဢွင်ႈတီႈ ပိူၼ်ႈဝႆႉဝၢင်းၵႃး ဢမ်ႇႁူႉလႆႈပၼ်ၵႃႈႁိုဝ် တီႈဝၢၼ်ႈၶႄႇၶုၼ် သႄႇၶုၼ် သိုၵ်းမၢၼ်ႈ ယႃႉလႅဝ်ပႅတ်ႈ တူႈယဵၼ်လႄႈ ထဵင်သုမ်ႉၸဝ်ႈသၢႆး ဢၼ်မီးၼႂ်းၵႄႈၵၢင် ဝၢၼ်ႈႁၢတ်ႇႁိၼ်လႄႈ ဝၢၼ်ႈၼွင်ၶိင် ၸႄႈဝဵင်းၼမ်ႉၶမ်းသေ ဢဝ်လၢႆပႃးၶူဝ်းၶွင် တီႈၼႂ်းသုမ်ႉ ဝႃႈၼႆ။ ၵူၼ်းဝၢၼ်ႈၼွင်ၶဵဝ်သမ်ႉ ထုၵ်ႇသိုၵ်းမၢၼ်ႈ တဵၵ်းတဵင်ဢဝ်ၵိၼ်လၢႆ ၵႆႇပဵတ်း ဝႃႈၼႆ။ ၼႂ်းဝၼ်းထီႉ 4 လိူၼ်ထူၼ်ႈ 8 2020 သိုၵ်းမၢၼ်ႈ ႁဵတ်းပၢင်တိုၵ်းပွမ်သေ ယိုဝ်းၵွင်ႈလူင်ဢွၼ်တၢင်း ၵႂႃႇၵူႈႁူးၵူႈတၢင်း တီႈၼႂ်းဝၢၼ်ႈႁၢတ်ႇႁိၼ် ဢိူင်ႇႁၢတ်ႇႁိၼ်လႄႈ မၢၵ်ႇၵွင်ႈ တိူဝ်ႉၸပ်းၺႃးၵူၼ်းမိူင်းသွင် တိူဝ်ႉၸပ်းၺႃးၵႃးၵူၼ်းမိူင်းသွင်လမ်း ၵူၼ်းမိူင်းၵေႃႈ လႆႈပၢႆႈၶဝ်ႈမိူင်းၶႄႇတင်းၼမ်။ လိူဝ်ၼၼ်ႉ မၢၵ်ႇလူင်သိုၵ်းမၢၼ်ႈ တူၵ်းတႅၵ်ႇၼႂ်းၼမ်ႉသေ သၢႆးဢၼ် ၸၢၵ်ႈသေ ဢၼ်ၽူႈ တင်ႈၸိူဝ်ႉၸပ်း ဢေႃႈၶႃႈ သိုၵ်းမၢၼ်ႈယိုဝ်းမၢၵ်ႇလူင်ၵႂႃႇၵူႈႁူးၵူႈတၢင်းၼႆႉၼေႃႈ တူၵ်းမႃးသႂ်ႇတီႈပိူၼ်ႈဢဝ်သၢႆးၼႆႉၼေႃႈ။ ဢၼ်ၼႆႉၵေႃႈ ဝၢၼ်ႈၼွင်ၶၢင်ၼႆႉၼေႃႈ ၵူၼ်းမိူင်းၼႂ်းပိုၼ်ႉတီႈၼႆႉၵေႃႈ လႆႈႁပ်ႉမၢတ်ႇၸဵပ်းၼႆႉၼေႃႈ လႆႈဢဝ်တူဝ်မၼ်းၸၢႆး သူင်ႇယူတ်းယႃတူဝ် တီႈႁူင်းယႃဝဵင်းၼမ်ႉၶမ်းလႄႈ မိူဝ်ႈလဵဝ်လႆႈလူင်းႁူင်းယႃ ပွၵ်ႈမိူဝ်းယူႇၶိုၼ်းႁိူၼ်းယဝ်ႉ။ ၶေႃႈမုၼ်းၸိူဝ်းၼႆႉ ပဵၼ်ဢၼ်လႅင်ႈၶၢဝ်ႇၼႂ်းပိုၼ်ႉတီႈ လႆႈႁပ်ႉႁူႉၵူၺ်းလႄႈ ဢၼ်ဢမ်ႇလႆႈႁပ်ႉႁူႉလွင်ႈ သိုၵ်းမၢၼ်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်းမိူင်း ထႅင်ႈ တၢင်ႇပိုၼ်ႉတီႈ ၼႂ်းၸႄႈဝဵင်းၼမ်ႉၶမ်းလႄႈ ၸႄႈဝဵင်းမူႇၸေႊၼၼ်ႉၼႃႇ တေၸၢင်ႈမီးထႅင်ႈယူႇယဝ်ႉ ဝႃႈၼႆ။ ၵႅမ်ၸွမ်ႁၢၼ် ၸေႃႇမိၼ်းထုၼ်း ၽၢႆႇပိုၼ်ၽၢဝ်ႇ တပ်ႉသိုၵ်းမၢၼ်ႈ လၢတ်ႈဝႃႈ ဝၢႆးသေလႆႈပဵၼ်ပၢင်တိုၵ်းၵၼ်ယဝ်ႉၼႆႉၼေႃႈ ဢၼ်ၼႆႉၵေႃႈ ၸေႃႇမိၼ်းထုၼ်း ပိုၼ်ၽၢဝ်ႇ တပ်ႉသိုၵ်းမၢၼ်ႈ လၢတ်ႈဝႃႈ ဝၢႆးသေ ဢဝ်မႆႉဢၼ်သိမ်းလႆႈၼႂ်းပိုၼ်ႉတီႈ ဢၢပ်ႈပၼ် ၽူႈမီးပုၼ်ႈၽွၼ်း ၽၢႆႇပႃႇမႆႉမၢၼ်ႈယဝ်ႉၼၼ်ႉၼႃႇ သိုၵ်းမၢၼ်ႈ သိုၵ်း RCSS 20 ပၢႆ ၵႂႃႇပိုတ်းယိုဝ်းသိုၵ်းမၢၼ်ႈဢွၼ်တၢင်း လၢတ်ႈၼႄၼင်ႇၼႆ။ ၼႂ်းလိူၼ်ထူၼ်ႈ 8 2020 တပ်ႉသိုၵ်းၸိုင်ႈတႆး RCSS ဢမ်ႇလႆႈပဵၼ်ပၢင်တိုၵ်းၵၼ်တင်းမူႇၸုမ်းလႂ်လႄႈ ပဵၼ်ၽၢႆႇသိုၵ်းမၢၼ်ႈၵၢဝ်ႇၼႄ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၵူၺ်းၼႆယဝ်ႉ။ ၵဵဝ်ႇလူၺ်ႈလွင်ႈၸိူဝ်းၼႆႉသေ သိုၵ်းမၢၼ်ႈပူၼ်ႉပႅၼ်တီႈၶေႃႈမၢႆ NCA ၼႂ်းတွၼ်ႈ 3 ၵၢၼ် 3 ၼႃႈၵၢၼ်ဢၼ်ၵဵဝ်ႇလူၺ်ႈၵၢၼ်ၵိုတ်းယိုဝ်းလွင်ႈတိုၵ်းယိုဝ်း မၢႆ 5 ၵႃႉ သုၼ်ႇမႃးလႆႈၶူဝ်းၶွင် လုၵ်ႈတပ်ႉမၢႆ 8 ၶႃႈ လွင်ႈၵႅတ်ႇၶႄႁႄႉၵင်ႈပၼ်ၵူၼ်းမိူင်း ၽၵ်းၵႃ မၢႆ 9 ၸႃႉ တႃႉၼႆယူႇယဝ်ႉ။ သိုၵ်းမၢၼ်ႈလႄႈ ပျီႇတူႉၸိတ်ႉၵူႈၸုမ်း ဢၼ်မီးၼႂ်းမိူင်းၸိုင်ႈတႆးပွတ်းႁွင်ႇ ၵမ်ႈပႃႈၼမ် ယူႇၽၢႆႇတႂ်ႈၵုမ်းၵမ် ငဝ်ႈငုၼ်းတိူင်းသိုၵ်း ၸဵင်ႇႁွင်ႇဝၼ်းဢွၵ်ႇ ယမၶ ဝဵင်းလႃႈသဵဝ်ႈလႄႈ ၵမ်ႈၽွင်ႈသမ်ႉ ယူႇၽၢႆႇတႂ်ႈၵုမ်းၵမ် ငဝ်ႈငုၼ်းတိူင်းသိုၵ်းပွတ်းႁွင်ႇ မပၶ ဝဵင်းမိတ်ႉၵီႇၼႃး မိူင်းၶၢင်ယူႇယဝ်ႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ဢိင်မႃးတီႈ ၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁၢဝ်ႈႁႅင်းသေဢမ်ႇၵႃး သမ်ႉပၢႆၵၢဝ်ႇၼႄပႃးဝႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈပူၼ်ႉပႅၼ်ၼႃႈတီႈၶဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ တေလႆႈႁူႉလႄႈႁပ်ႉႁူႉၵၼ်ယူႇၵူႈၵေႃႉၵူႈၵူၼ်းၼႆႉၼေႃႈ ဝႃႈၽႂ်ပူၼ်ႉပႅၼ်ၼႃႈတီႈၽႂ်ၼႆႉၼေႃႈ။ သိုၵ်းမၢၼ်ႈယူႇမိူင်းမၢၼ်ႈ သမ်ႉၶဝ်ႈမႃးၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢၼ်ၼႆႉၵေႃႈ ပူၼ်ႉပႅၼ်ၼႃႈတီႈယဝ်ႉၼႆႉၼေႃႈ။ လိူဝ်သေၼၼ်ႉဢမ်ႇၵႃး သိုၵ်းမၢၼ်ႈၼႆႉၵေႃႈ ၶဝ်ႈၵႂႃႇၼႂ်းသူၼ်ၼႂ်းႁႆႈၼႂ်းၼႃး ဢဝ်ပႃးၶူဝ်းၶွင်ၼႆႉၼေႃႈ ပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈတေပဵၼ် ဢဝ်ၵိၼ်မူ ၵိၼ်ပဵတ်း ၵိၼ်ၵႆႇ ၵိၼ်မႃ ၸႃႉၵႂႃႇၸိူဝ်းၼႆႉၶႃႈ။ ယဝ်ႉၵေႃႈ သိုၵ်းမၢၼ်ႈတဵၵ်းတဵင်ႁႂ်ႈၵူၼ်းဝၢၼ်ႈ သိုဝ်ႉပၼ်လူတ်ႉၶိူင်ႈထႅင်ႈသွင်လမ်းၼႆႉၼေႃႈ ၼႂ်းၸႄႈဝဵင်းၼမ်ႉၶမ်းၼႆႉၼေႃႈ။ ယဝ်ႉၵေႃႈ ၸႂ်ႉဢဝ်ၶႄႇဢဝ်ၽိုၼ်း ပၼ်ၶဝ်ထႅင်ႈၶႃႈ။ ဢၼ်ၼႆႉၵေႃႈ ပဵၼ်ၵၢၼ်တဵၵ်းတဵင်လႄႈ ပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မႃးပီယၢဝ်းၶၢဝ်းၵေႃႈႁိုင်ၼႆႉၼေႃႈ။ ၼႂ်းပၢင်လိူၵ်ႈတင်ႈပီ 2020 ၼႆႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ ယႃႇပေလပ်းႁူလပ်းတႃသေလႄႈ ပၼ်ႁႅင်းပႃႇတီႇမၢၼ်ႈလႄႈ ပႃႇတီႇတပ်ႉသိုၵ်းမၢၼ်ႈၼႆႉၼေႃႈ ယဝ်ႉၵေႃႈ ပႃႇတီႇလူင်ပွင်ၸိုင်ႈမၢၼ်ႈ ၵႂႃႇထႅင်ႈၼႆႉၼေႃႈ။ သင်ဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇႁၵ်ႉၸိူဝ်ႉၶိူဝ်း လႄႈ ဢမ်ႇႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၼႆႉၼေႃႈ ယဝ်ႉၵေႃႈ သႂ်ႇပၼ် ၶႅပ်းၵၢင်ၸႂ်ပၼ် တပ်ႉ ပႃႇတီႇသၢင်ႇသီႈၼႆႉၼေႃႈ တပ်ႉသိုၵ်းမၢၼ်ႈၼႆႉၼေႃႈ ယဝ်ႉၵေႃႈ ပႃႇတီႇၼူၵ်ႉယုင်း ဢၼ်ပဵၼ်လူင်ပွင်ၸိုင်ႈယူႇယၢမ်းလဵဝ်ၼႆႉၵေႃႈ ဢမ်ႇလႆႈၸွႆႈလိူဝ်လႄႈ ၸွႆႈပေႃႈမႄႈၵူၼ်းမိူင်း ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈသင်ၼႆႉၼေႃႈ။ ႁဝ်းၶႃႈတေလႆႈႁၼ်ဝႃႈ မိူၼ်ၼင်ႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈထုၵ်ႇသိုၵ်းမၢၼ်ႈယိုဝ်းတၢႆ တီႈၸႄႈဝဵင်းၵျွၵ်ႉမႄးၼႆႉၵေႃႈ ဢမ်ႇႁၼ်လူင်ပွင်ၸိုင်ႈဢွၵ်ႇမႃးၸွႆႈထႅမ်သင်ၼႆႉၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈတေလႆႈႁၼ်ဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ လႆႈထုၵ်ႇသိုၵ်းမၢၼ်ႈၶဝ်မႃးပေႉၵိၼ် လူလၢႆႁႅမ်တၢႆမႃးၵေႃႈ ပီယၢဝ်းၶၢဝ်းၵေႃႈႁိုင်ၼႆႉၼေႃႈ။ ဢမ်ႇဝႃႈတေပဵၼ်လူင်ပွင်ၸိုင်ႈလႂ်ၼႆႉၼေႃႈ မိူၼ်ၼင်ႇလူင်ပွင်ၸိုင်ႈ ၼၢႆးယွမ် ဢွင်ႇသၢၼ်းသူႉၵျီႇ ပႃႇတီႇၼူၵ်ႉယုင်း တီႈဢၼ်ပဵၼ်ယူႇယၢမ်းလဵဝ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ တေလႆႈႁၼ်ဝႃႈ ဢမ်ႇမႃးၸွႆႈထႅမ်သင် ပၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈလႆႈယူႇလီၵိၼ်လီၼႆႉၼေႃႈ။ ယဝ်ႉၵေႃႈ မီးတၢင်းသိူဝ်းၸႂ်ၶႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ လူဝ်ႇလႆႈထတ်းထွင် လႄႈၵေႃႈ ထတ်းသၢင်ၵၼ်လီလီၶႃႈ။ ဢမ်ႇဝႃႈတေပဵၼ် ပီႈၼွင်ႉတႆးႁဝ်းၶႃႈ ယူႇဝႆႉမိူင်းၸိုင်ႈတႆးၵေႃႈလီ ယူႇၼႂ်းမိူင်းၸိုင်ႈထႆး ၸႃႉၵႂႃႇၸိူဝ်းၼႆႉၼႆႉၶႃႈၼေႃႈ။ ဢေႃႈၶႃႈ လႄႈၵမ်းၶိုၼ်း ၸမ်တေႃႇၶမ်ႈၶိုၼ်းၼႆႉၶႃႈ ၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ဢေႃႈၶႃႈ ယႃႇပေလိုမ်းၼႆႉၼေႃႈ။ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ။ မႂ်ႇသုင်ၶႃႈ။